ၼပ်ႉ 66။ တူဝ်ၼပ်ႉ 66 ပဵၼ်တူဝ်ၼပ်ႉတီႈလီ၊ ပဵၼ်တူဝ်ၼပ်ႉလီၵူႈလွင်ႈ လီၵူႈမဵဝ်း လီၵူႈတၢင်း။ တူဝ်ၼပ်ႉ 66 သင်ဝႃႈဝၢင်းမႅၼ်ႈတီႈမၼ်း ပေႃးၼႆၸိုင် ပဵၼ်တူဝ်ၼပ်ႉဢၼ်ဢဝ်ငိုၼ်းၶမ်း လႆမႃး လႆမႃး ပေႃးၼင်ႇသၢႆၼမ်ႉ၊ လႆႈဝႃႈပဵၼ်တူဝ်ၼပ်ႉလီ ၽၢႆႇတၢင်းမီးငိုၼ်း၊ မီးငိုၼ်းၼမ် မီးငိုၼ်းလီ လႆႈငိုၼ်းငၢႆႈ ႁႃငိုၼ်းလႅတ်း၊ ပဵၼ်ၵူၼ်းလႅတ်း ၼႂ်းလွင်ႈၽၢႆႇႁႃငိုၼ်း၊ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းၵႆႉ ႁႃငိုၼ်းႁႃၶမ်း ႁႃၵၢၼ်မၢၵ်ႈမီး ၸိူဝ်းၼႆႉ ၵႆႉတႄႉတႄႉ။ ၼႂ်းၶၢဝ်းယၢမ်းလဵဝ်ၵၼ် ပဵၼ်ၵူၼ်းတၢင်း မီးတၢင်းၵျေႃႇၸႂ်သိူဝ်းၸႂ် မေႃမူၼ်ႈ မေႃၵျေႃႇ မေႃပျေႃႇ မေႃသိူဝ်း၊ ပဵၼ်ၵူၼ်းၸႂ်လီ ပဵၼ်ၵူၼ်းလူမ်းလီ၊ ပဵၼ်ၵူၼ်းၸႂ်လီ ၽႂ်ယူႇၸမ်ၵေႃႈႁၵ်ႉ ၽႂ်ယူႇၸမ်ၵေႃႈႁၵ်ႉ ႁၵ်ႉငၢႆႈ မိုတ်ႈငၢႆႈ ပဵၼ်တႆးၵေႃႉငၢႆႈ၊ ပဵၼ်ၵူၼ်းႁၼ်လီၼိူဝ်ပိူၼ်ႈ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ၊ ပဵၼ်ၵူၼ်းဢၼ်ယုမ်ႇပိူၼ်ႈငၢႆႈ ယဝ်ႉၵေႃႈ ဝႆႉၸႂ်ပိူၼ်ႈငၢႆႈ လႆႈဝႃႈပဵၼ်ၵူၼ်းလီ၊ ၽႂ်လႆႈႁဵတ်းၵေႃႉၵေႃႈ ဝႆႉၸႂ်လႆႈ တမ်းၸႂ်လႆႈ။ ၵူၼ်းၸႂ်ႉတူဝ်ၼပ်ႉ 66 လႆႈဝႃႈပဵၼ်ၵူၼ်းဢၼ် ဢမ်ႇထီႇဢမ်ႇၼဵဝ် ႁႃငိုၼ်းၵေႃႈငၢႆႈ ၸၢႆႇငိုၼ်းၵေႃႈငၢႆႈ။ ၵေႃႈဝႃႈတူဝ်ၼပ်ႉ 66 ၼႆႉ သင်ဝႃႈ ယူႇၼႂ်းမၢႆၸၢၵ်ႈလၢတ်ႈ ပေႃးၼႆၸိုင် လူဝ်ႇလႆႈမီးတူဝ်ၼပ်ႉ ဢၼ်ပဵၼ်တူဝ်သတိ။ တူဝ်သတိၵေႃႈ မိူၼ်ၼင်ႇ 15 51 54 45 95 59 ႁႂ်ႈၼႂ်း 10 တူဝ်ၼႆႉ ၼႂ်း 10 တူဝ်ၼႆႉ လူဝ်ႇလႆႈမီးတူဝ်ၼပ်ႉသတိ ထၢတ်ႈလိၼ်မႃးယူႇၸွမ်းၼႃႇ။ ၵေႃႈတူဝ်ၼပ်ႉ တူဝ် 5 ၼႆႉ ပဵၼ်ထၢတ်ႈလိၼ်ၶႃႈၼေႃႈ၊ တူဝ် 5 ၼႆႉ ပဵၼ်ထၢတ်ႈလိၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸႂ်ႉတူဝ်ၼပ်ႉ 66 လႆႈဝႃႈပဵၼ်ၵူၼ်းၵျေႃႇ ပဵၼ်ၵူၼ်းမူၼ်ႈသိူဝ်း ပဵၼ်ၵူၼ်းမီးတၢင်းသိူဝ်းၸႂ် ၵျေႃႇၸႂ်တႃႇသေႇ ပဵၼ်ၵူၼ်းၸႂ်လီ ပဵၼ်ၵူၼ်းထၢတ်ႈၸႂ်လီ လူမ်းလီ။ ၽႂ်ယူႇၸမ်ၵေႃႈႁၵ်ႉ ၽႂ်ယူႇၸမ်ၵေႃႈၵျေႃႇၸႂ်သိူဝ်းၸႂ် ၽႂ်ယူႇၸမ်ၵေႃႈလႆႈ လွင်ႈမၼ်းထီႇၶႃႈၼႃႇ လွင်ႈဢၼ် လွင်ႈၵိၼ်လွင်ႈယမ်ႉၵေႃႈၶႅမ်ႉ လွင်ႈယူႇလွင်ႈသဝ်းၵေႃႈၶႅမ်ႉ လွင်ႈၵျေႃႇၸႂ်သိူဝ်းၸႂ်ၵေႃႈၶႅမ်ႉၼႃႇ ပၢႆးယူႇလီၵေႃႈၶႅမ်ႉၼႃႇ တၢင်းၵျေႃႇ တၢင်းပျေႃႇ တၢင်းသိူဝ်း လွင်ႈယုမ်ႉလွင်ႈၶူဝ် လွင်ႈပႅၵ်ႇ ႁႆႇတိင်ႇ ႁွင်ႉၵႂၢမ်း လဵတ်းတိင်ႇ ႁဵတ်းႁၢင်ႈႁဵတ်းၽၢင် လွင်ႈၵိၼ်လွင်ႈယမ်ႉ ၸိူဝ်းၼႆႉ လႆႈဝႃႈတဵမ်တီႈ ပဵင်းၸႂ် ပဵင်းဢူၵ်းပဵင်းၸႂ်တႄႉ။ ယဝ်ႉၵေႃႈ ပဵၼ်ၵူၼ်းဢၼ်တၢင်းႁၵ်ႉၼမ်ၶႃႈ ၽႂ်လႂ်ၵေႃႈႁၵ်ႉၼႃႇ ပေႃးပဵၼ်မၢဝ်ႇၵေႃႈၸူႉၼမ် ပေႃးပဵၼ်သၢဝ်ၵေႃႈလႆႈဝႃႈၸူႉၼမ်မိူၼ်ၵၼ်ၼႃႇ ပေႃးဝႃႈၵူၼ်းႁၵ်ႉၼမ်။ ယဝ်ႉၵေႃႈပဵၼ်ၵူၼ်းဢၼ် ပေႃးဝႃႈႁဵတ်းၵၢၼ်ၼႆၵေႃႈ ႁႂ်ႈၵူၼ်းၼမ်ၼမ်ၼႃႇ ပေႃးမီးၵူၼ်းၼိုင်ႈၼမ်ၼိုင်ႈၶႅမ်ႉ ၼိုင်ႈၼမ်ၼိုင်ႈမၢၵ်ႈမီး ၼိုင်ႈၼမ်ၼိုင်ႈလႆႈငိုၼ်းငၢႆႈ မိူၼ်ၼင်ႇႁဵတ်းၵၢၼ်ၸၢတ်ႈသႅင်ႁႃႉ ႁဵတ်းၵၢၼ်လွင်ႈပၢႆးမွၼ်းႁႃႉ ၸိူင်ႉၼႆၼေႃႈ လွင်ႈပၢႆးမွၼ်းႁႃႉ လွင်ႈၸၢတ်ႈသႅင်ႁႃႉ လွင်ႈတီႈမီးၵူၼ်းၼမ်ၼမ်ၼႃႇ တၢင်းၵျေႃႇ တၢင်းပျေႃႇ တၢင်းသိူဝ်း လွင်ႈယုမ်ႉလွင်ႈၶူဝ် လွင်ႈႁဵတ်းႁၢင်ႈႁဵတ်းၽၢင် လွင်ႈၶၢႆၶိူင်ႈၶူဝ်းႁၢင်ႈလီ ၸိူင်ႉၼႆ ၶႅမ်ႉၵႄႈၶႃႈ မၼ်းမႅၼ်ႈၸွမ်းၼင်ႇၼႃႈၵၢၼ် ၶၢႆၶူဝ်းႁၢင်ႈလီ ႁဵတ်းၶူဝ်း ႁဵတ်းႁၢင်ႈႁဵတ်းၽၢင် ၶိူင်ႈၶူဝ်းၸႂ်ႉ လွင်ႈၽၢႆႇႁၢင်ႈလီ လွင်ႈၽၢႆႇႁဵတ်းႁၢင်ႈႁဵတ်းၽၢင် ၸိူင်ႉၼႆၵေႃႈ လႆႈဝႃႈမႅၼ်ႈတႄႉတႄႉၶႃႈ။ တူဝ်ၼပ်ႉ 66 ၼႆႉ လီၶႃႈ ဢေႃႈ လီတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။